မႂ်ႇသုင်ၶႃႈ ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်း ၵူႈၸဝ်ႈၶႃႈၼေႃႈ။ မႂ်ႇသုင်ၵၢင်ၼႂ်ၸဝ်ႉၶႃႈၼေႃႈ။ မိူဝ်ႈၼႆႉဝၼ်းဢႃးတိတ်ႉ တႆႈတဵၼ်းလူႇတၢၼ်းၽြႃးပဵၼ်ၸဝ်ႈၶႃႈ။ တဵၼ်းၵျူဝ်ႇ တဵၼ်းလၢပ်ႈၼႃႇ၊ တဵၼ်းၵျူဝ်ႇ တဵၼ်းလၢပ်ႈ တဵၼ်းႁႄႉၽေးၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ Rājā Dhataraṭṭho pasāsati, gandhabbānaṃ ādhipati, mahārājā yasassi so. Puttāpi tassa bahavo, indanāmā mahabbalā, so rājā saha puttehi, sadā sotthiṃ karotu no. Dakkhiṇañca disaṃ rājā, Virūḷho taṃ pasāsati, kumbhaṇḍānaṃ ādhipati, mahārājā yasassi so. Puttāpi tassa bahavo, indanāmā maha ဢဝ်ၵႃႇထႃႇ ၸဝ်ႈပႃႈငိုၼ်း ၸဝ်ႈပႃႈၶမ်း ဝႆႈပၼ်ၼေႃႈ မိူဝ်ႈၼႆႉၼေႃႈ။ ၵႃႇထႃႇ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းၶႃႈ။ ၵၼ်ႇတေႃးၶႃႈ ၵၼ်ႇတေႃးၶႃႈ။ ၵႃႇထႃႇ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းၶႃႈ။ သႃႇထု သႃႇထု သႃႇထု။ ဢဝ်ၵႃႇထႃႇ ၸဝ်ႈပႃႈငိုၼ်း ၸဝ်ႈပႃႈၶမ်း ဝႆႈပၼ်တဵၼ်းၶႃႈၼေႃႈ။ ႁႂ်ႈပေႃးမီးငိုၼ်းမီးၶမ်းၼမ်ၼမ်၊ ႁႂ်ႈမီးငိုၼ်းမီးၶမ်းၼမ်ၼမ်၊ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ၊ ႁႂ်ႈလႆႈလူႇလႆႈတၢၼ်း ဝၼ်းလႂ် 10 သႅၼ်ငိုၼ်း 10 သႅၼ်ၶမ်း၊ ႁႂ်ႈလႆႈပဵၼ်သထေးလူင် မႁႃႇဢမ်းၼၢတ်ႈ ပၢႆးမၢၵ်ႈမီးလူင်။ သႃႇထု သႃႇထု ၸဝ်ႈ သႃႇထု သႃႇထု။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Puttakāmo labhe puttaṃ, dhanakāmo labhe dhanaṃ, atthi kāye kāyañāṇadevānaṃ piyataṃ sutvā ဢိတိပိ သေႃး ၽၵဝႃႇ ယမရႃႇၸႃႇၼေႃး ထဝဵတ်ႈသုဝၼ်ႇၼေႃး မရၼင်ႇ သုၶင်ႇ ဢရႁင်ႇ သုၵတေႃး။ ၼမေႃး ပုတ်ႉထႃႇယ။ ၼမေႃး ပုတ်ႉထႃႇယ။ ၼမေႃး ပုတ်ႉထႃႇယ။ ၸယႃႇသၼႃႇၵတႃႇ။ ၸယႃႇသၼႃႇၵတႃႇ။ ၸယႃႇသၼႃႇၵတႃႇ ပုတ်ႉထႃႇ ၸေႇတဝႃႇ မလင်ႇ သႂႃႇၼင်ႇ ၸတုသဵတ်ႈၸႃႇ သပ်ႉပမ်ႇ ရသမ်ႇ ယေႇပိ ဝိင်ႇသု ၼရႃႇသပ်ႉၽႃႇ။ တၼိင်ႇၵရႃႇတယေႃး ပုတ်ႉထႃႇ ဢတ်ႉထဝီႇသတိ ၼႃႇယၵႃႇ သပ်ႉပေႇ ပတိထိတႃႇ မႁင်ႇ မတ်ႉထၵေႇ တေႇ မုၼိသရႃႇ သီႇသေႇ ပတိထိတေႃး မႁင်ႇ ပုတ်ႉထေႃး ထမ်ႇမေႃး ထဝိရေႃးၸၼေႇ သင်ႇၶေႃး ပတိထိတေႃး မႁင်ႇ ဢုရေႇ သပ်ႉပၵုၼႃႇၵရေႃး။ ႁတ်ႉတယေႇ မေႇ ဢၼုရုတ်ႉထေႃး သႃႇရိပုတ်ႉတေႃး ၸ တၵ်ႉၶိၼေႇ။ ၵွၼ်းတိၺ်ႇၺေႃး ပိတိၽႃႇၶသမိင်ႇ မေႃးၵလႃႇၼေႃး ၸ ဝႃႇမၵေႇ တၵ်ႉၶိၼေႇ သဝၼေႇ မႁင်ႇ ဢႃႇသုင်ႇ ဢၼၼ်ႇတယႃႇႁုလေႃး ၵတ်ႉသပေႃး ၸ မႁႃႇၼႃႇမေႃး ဢုပႃႇသုင်ႇ ဝႃႇမသေႃးတၵေႇ။ ၵေႇသၼ်ႇတေႇ ပိတိပႃႇၶသမိင်ႇ သုရိယေႃးဝ ပၽင်ႇၵရေႃး ၼိသိၼ်ႇၼေႃး သိရိသမ်ႇပၼ်ႇၼေႃး သေႃးပိတေႃး မုၼိပုင်ႇၵဝေႃး ၵုမႃႇရၵတ်ႉသပေႃး ထေႇရေႃး မႁေႇသီႇ ၸိတ်ႉတဝႃႇထၵေႃး သေႃး မႁင်ႇ ဝႃႇထၼေႇ ၼိၸ်ႉၸင်ႇ ပတိထႃႇသိ ၵုၼႃႇၵရေႃး။ ပုၼ်ႇၼေႃး ဢင်ႇၵုလိမႃႇရေႃး ၸ ဢုပႃႇလိၼၼ်ႇတ သီႇဝလိ ထေႇရေႃး ပၼ်ႇၸ ဢိမေႇ ၸႃႇတႃႇ ၼရတေႇ တိလၵႃႇ မမ သေႇသႃႇ သေႇတိ မႁႃႇထေႇရႃႇ ဝိၸိတႃႇ ၸိၼသႃႇဝၵႃႇ ဢေႇတေ သေႇတိ မႁႃႇထေႇရႃႇ ၸိတဝၼ်ႇတေႃး ၸိၼေႃးရႃႇၸႃႇ ၸရၼ်ႇတႃႇ သီႇလတေႇၸေႇၼ ဢင်ႇၶမင်ႇၶေႇသု သၼ်ႇတိတႃႇ။ ရတၼမ်ႇ ပုရတေႃး ဢႃႇသိ တၵ်ႉၶိၼေႇ မဵတ်ႉတႃႇသုတ်ႉတၵင်ႇ ထၸၵင်ႇ ပၸ်ႉၸတေႃး ဢႃႇသိ ဝႃႇမေႇ ဢင်ႇၵုလိမႃႇရၵင်ႇ ၶၼ်ႇထမေႃးရပရိတဵၼ်ႇၸ ဢတၼႃႇတိယသုတ်ႉတၵင်ႇ ဢႃႇၵႃႇသေႇ သႃႇထၼင်ႇ ဢႃႇသိ သေႇသႃႇ ပၵႃႇရသၼ်ႇထိတႃႇ ၸိၼႃႇၼဝရသမ်ႇယုတ်ႉတႃႇ သတ်ႉတပၵႃႇရလင်ႇၵတႃႇ ဝႃႇတပိတ်ႉတတိသဵၼ်ႇၸႃႇတ ၽႃႇႁိရၸ်ႉၸတုပတ်ႉတဝႃႇ ဢသေႇသ ဝိၼယင်ႇ ယၼ်ႇတု ဢၼၼ်ႇတၸိၼတေႇၸသႃႇ ဝတ်ႉသတေႃး မေႇ သၵိတ်ႉၸေႇၼ သတ်ႉထႃႇ သမ်ႇပုတ်ႉထပၺ်ႇၸရေႇ ၸိၼပၺ်ႇၸရမၸ်ႉၸၸမ်ႇႁိ ဝိႁႃရၼ်ႇတင်ႇ မႁိတရေႇ သတ်ႉထႃႇ ပႃႇလဵၼ်ႇတု မမ်ႇ သပ်ႉပေႇ တေႇ မႁႃႇပုရိသသပ်ႉၽႃႇ ဢိတေႇဝမၼ်ႇတေႃး သုၶုတေႃး သုရၵ်ႉၶေႃး ၸိၼႃႇၼုၽႃႇဝေႇၼ ၸိတုပတဝေႃး ထမ်ႇမႃႇၼုၽႃႇဝေႇၼ ၸိတႃႇရိသင်ႇၶေႃး သင်ႇၶႃႇၼုၽႃႇဝေႇၼ ၸိတၼ်ႇတရႃႇယေႃး သတ်ႉထမ်ႇမႃႇၼုၽႃႇဝပရိတေႃး ၸရႃႇမိ ၸိၼပၺ်ႇၸရေႇတိ။ သႃႇထု သႃႇထု သႃႇထု။ ၼႆႉပဵၼ်ၵႃႇထႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၶႃႈ။ ၵႃႇထႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ၵူၼ်းမိူင်းထႆးၼႆႉ ၶႂ်ႈဝႃႈမေႃၵူႈၵေႃႉၶႃႈၼႃႇ၊ ၶႂ်ႈဝႃႈမေႃၵူႈၵေႃႉၶႃႈ။ ပေႃးဝႃႈ ဢၼ်တီႈမေႃၼႆႉၵေႃႈ ၼႂ်းပၢၵ်ႇၼႆႉ တေမီးႁႃႈၵေႃႉၶႃႈ ၵူၼ်းမေႃ။ ဢၼ် 95 ၵေႃႉၼႆႉ မေႃမူတ်းဢႃႉၼႃႇ။ 85 ၵေႃႉ 95 ၵေႃႉၼႆႉ ၶဝ်မေႃမူတ်းဢႃႉ ၵႃႇထႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ။ ၵေႃႈပဵၼ်ၵႃႇထႃႇ မီးငိုၼ်းမီးၶမ်းၶႃႈ။ ပေႃးလွတ်ႈၵေႃႈ မီးငိုၼ်းမီးၶမ်း၊ ပေႃးၽႂ်လွတ်ႈၵေႃႈ မီးငိုၼ်းမီးၶမ်း။ ပေႃးဝႃႈ ပီႈၼွင်ႉတႆးႁဝ်း ဢဝ်မိူဝ်းမိူင်းတႆး ႁႂ်ႈမိူဝ်းလွတ်ႈမိူင်းတႆး ၵေႃႈ မိူင်းတႆးႁဝ်းၵေႃႈ မီးငိုၼ်းမီးၶမ်း မိူၼ်ၼင်ႇမိူင်းထႆးၶႃႈ။ ပိူၼ်ႈဝႃႈ ၵႃႇထႃႇ ၽီပႂ်ႉငိုၼ်း ၽီပႂ်ႉၶမ်းၼႃႇၶႃႈ ၼႃႇ။ ၵႃႇထႃႇ ၽီပႂ်ႉငိုၼ်းပႂ်ႉၶမ်း။ လုၵ်ႈဢွၼ်ႇဢမ်ႇႁႆႈ မႄႈမၼ်းဢမ်ႇပၼ်ၵိၼ်ၼူမ်းၼႆ တွင်းယိၼ်းၼႆႉ ၵႂၢမ်းတႆးၶဝ်ပိူၼ်ႈဝႃႈ လုၵ်ႈဢွၼ်ႇဢမ်ႇႁႆႈ မႄႈဢမ်ႇပၼ်ၵိၼ်ၼူမ်း။ ပေႃးလုၵ်ႈဢွၼ်ႇဢမ်ႇႁႆႈ မႄႈၵေႃႈဢမ်ႇပၼ်ၵိၼ်ၼူမ်း။ မၼ်းမိူၼ်ၵၼ်ၵေႃႈ ပေႃးဝႃႈ ပေႃႈမႄႈပီႈၼွင်ႉႁဝ်း မိူင်းတႆးႁဝ်း ပေႃးၶႂ်ႈမီးငိုၼ်းၵေႃႈ လူဝ်ႇဝႆႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းဢႃႈ။ ပေႃးဢမ်ႇဝႆႈၼႆ ၽီၼႆႉ ၶဝ်ၵေႃႈဢမ်ႇမိူဝ်းပၼ်သူးၼႃႇ။ ပေႃးဢမ်ႇယွၼ်းသူး ၶဝ်ၵေႃႈဢမ်ႇပၼ်ၽွၼ်းၼႃႇ။ မိူၼ်ၸိူင်ႉမုၼ်ၸဝ်ႈၼၼ်ႉၼႃႇ မုၼ်ၸဝ်ႈၼင်ႈလၢႆလၢႆ ဢမ်ႇပၼ်ၽွၼ်းၼေႃႈ။ ပေႃးႁဝ်းဢဝ်တၢင်းလူႇတၢင်းတၢၼ်း ၵႂႃႇလွင်းသွမ်းႁေ ၵႂႃႇယုၵ်ႉမိုဝ်းဝႆႈၸဝ်ႈ ၸဝ်ႈႁေႃးပၼ်သပႄႇတိယေႃးႁေ ႁဝ်းလႆႈႁပ်ႉၽွၼ်းၸဝ်ႈမႃးၼႃႇ။ မိူၼ်ၼၼ်ၼႃႇ တွင်းဝႆႉလႃႈ။ ၵူၼ်းတႆးႁဝ်း ပေႃးၶႂ်ႈမီးငိုၼ်းၵေႃႈ လူဝ်ႇဝႆႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၶႃႈ။ မၼ်းၸႂ်ႈဝႃႈ ဢၼ်မိူင်းတႆးၵေႃႈ ပိူၼ်ႈလူဝ်ႇလႆႈဝႆႈၼႃႇ။ ႁဝ်းၶႃႈႁၼ်မႃးၼႂ်းၵမ်ႇၽႃႇၼႆႉ မိူင်းၵျႃႇပၢၼ်ႇ မိူင်းၵျႃႇပၢၼ်ႇၼႆႉ ပဵၼ်မိူင်းပၢႆးမၢၵ်ႈမီးလီၼႆႉ ၽႂ်ၵေႃႈႁူႉၵူႈၵေႃႉ။ ပိူၼ်ႈၵေႃႈဝႆႈၶႃႈၼႃႇ ပိူၼ်ႈၵေႃႈဝႆႈၵူႈၵေႃႉၶႃႈ။ ဝႆႈတႄႉတႄႉဝႃႈဝႃႈၶႃႈ ၵႃႇထႃႇၼႆႉၼႃႇ မိူင်းၵျႃႇပၢၼ်ႇ။ ၵမ်းၼႆႉ မိူင်းသိင်ႇၵပူဝ်ႇ ဢၼ်ႁဝ်းႁၼ်မႃးၵေႃႈ သၢမ်မိူင်းသီႇမိူင်း ႁဝ်းလႆႈလၢတ်ႈၼႄ မိူင်းသိင်ႇၵပူဝ်ႇၵေႃႈ ဝႆႈၸိူင်ႉၼႆ။ ယဝ်ႉၵေႃႈ မိူင်းၶႄႇၼႃႇ မိူင်းၶႄႇၶဝ်ၵေႃႈ ဝႆႈၸိူင်ႉၼႆ။ ယဝ်ႉၵေႃႈ မိူင်းထႆးၼႃႇ ဢၼ်ၼႆႉပဵၼ်ဢၼ်ၵႃႇထႃႇလီၶႃႈ ၵႃႇထႃႇလီတႄႉတႄႉၶႃႈ။ တႄႇဝႃႈ ၵႃႇထႃႇတႄႉ ပေႃးဝႃႈႁဝ်းႁူႉၸၵ်းမဵဝ်း ႁႂ်ႈႁဝ်းဢဝ်မႃးလွတ်ႈၼႆ မၼ်းမႅၼ်ႈၸွမ်းၼင်ႇတၢင်းလူဝ်ႇႁဝ်း မႅၼ်ႈၸွမ်းတၢင်းလူဝ်ႇႁဝ်း။ ႁဝ်းသမ်ႉပဵၼ်ၵူၼ်း ႁဝ်းၶႂ်ႈမီးငိုၼ်း ႁဝ်းလူဝ်ႇလွတ်ႈၵႃႇထႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ။ ပေႃးၶႂ်ႈလွတ်ႈၽေး ပိူၼ်ႈႁေႃးၸိၼ်ႇတႃႇမုၼိၼႆႉ ဢမ်ႇၸႂ်ႈၵႂၢမ်းတႆးၼႆႉ။ ပေႃးၶႂ်ႈလွတ်ႈၽေး ယူႇလီၵိၼ်ဝၢၼ်ၼႆ ႁေႃးၵႃႇထႃႇၸိၼ်ႇတႃႇမုၼိၼႆႉ။ ပေႃးၶႂ်ႈၶျၢမ်းသႃႇ ဢၼ်ၵုင်ႇၽြႃးပဵၼ်ၸဝ်ႈၼႆႉၵေႃႈ လွတ်ႈဢိတိပိသေႃးၼႆႉ ပိူၼ်ႈလွတ်ႈ ပိူၼ်ႈသွၼ်ၸိူင်ႉၼၼ်ၼႃႇ။ ၵူၺ်းၵႃႈ ၵႃႇထႃႇၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ပႆႇၽႄႈၶႃႈ ၼႂ်းမိူင်းတႆးႁဝ်း ပႆႇၽႄႈ။ လူဝ်ႇမႃးဢဝ်မိူဝ်းၼမ်ၼမ်ၶႃႈ။ ဢဝ်မိူဝ်းႁေႃးၵူႈၵျွင်း ၵူႈၵျွင်းဢႃႈ။ ပေႃးပဵၼ်မုၼ်ၸဝ်ႈၼင်ႈၵျွင်းၵေႃႈ ပေႃးမုၼ်ၸဝ်ႈသွၼ်လႆႈ ၸဝ်ႈသင်ႇဝႃႈၸွမ်းၼႆ လႆႈပဵၼ်ၵျွင်း ပဵၼ်ၵျွင်းဢႃႈ ၼႃႇ။ မိူင်းထႆးၼႆႉ ပိူၼ်ႈသွၼ်တင်းၵျွင်း တင်းၵျွင်းၼႃႇၼေႃႈ။ ပိူၼ်ႈသွၼ်တင်းၵျွင်းဢႃႈ ပိူၼ်ႈဝႃႈတင်းၵျွင်းဢႃႈ။ ၵျွင်းႁဝ်းၶႃႈၼႆႉၵေႃႈဝႃႈၼႆႉ ၵျွင်းႁဝ်းၶႃႈ တီႈႁဝ်းၶႃႈယူႇၼႆႉ ပိူၼ်ႈဝႃႈ ၵၢင်ၶမ်ႈမႃးၵေႃႈဝႃႈ ၵၢင်ၼႂ်ၵေႃႈဝႃႈ ၵၢင်ၼႂ်ၸဝ်ႉၵေႃႈလုၵ်ႉဝႃႈ ၵၢင်ၶမ်ႈၵေႃႈဝႃႈ ႁႂ်ႈၼွၼ်း ဝႃႈတင်းမူတ်းဢႃႈ။ မုၼ်ၸၢင်းၵေႃႈဝႃႈ ၸဝ်ႈသင်ႇၵေႃႈဝႃႈ ဝႃႈႁႂ်ႈမၼ်းၵေႃႈၽႄႈမဵတ်ႉတႃႇ ၵႃႇထႃႇၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၶႃႈ။ ပေႃးဝႃႈ ဢၼ်မိူဝ်ႈလဵဝ်ၼႆႉ မၼ်းပဵၼ်ၵၢပ်ႈပၢၼ်ဝၢၼ်ႈမိူင်း ၶိုၼ်ႈယႂ်ႇမႂ်ႇသုင်ဢႃႈ။ ပေႃးၽႂ်မီးတၢင်းႁူႉလီလီၵေႃႈ ဢဝ်မႃးပၼ်ၵၼ်ၼေႃႈ၊ ယႃႇပေၵဵပ်းဝႆႉၵေႃႉလဵဝ်။ ပွင်ႇဝႃႈၸိူင်ႉၼၼ်ၵူၺ်း။ ၵူၼ်းၵူႈပွၵ်ႈၼႆႉ ဢမ်ႇႁူႉၼႃႇၼေႃႈ။ ၵူၼ်းၵူႈပွၵ်ႈၼႆႉ ဢမ်ႇႁူႉ၊ ၵွပ်ႈပိူဝ်ႈဢမ်ႇႁူႉလႄႈ ႁဝ်းဢမ်ႇလႆႈႁၼ်၊ ၵွပ်ႈပိူဝ်ႈႁဝ်းဢမ်ႇႁူႉလႄႈ ႁဝ်းဢမ်ႇလႆႈႁေႃး။ မိူဝ်ႈလဵဝ်ၼႆႉ ႁဝ်းၶႃႈႁူႉ ႁဝ်းၶႃႈႁၼ်ဢႃႈ၊ ၵႃႇထႃႇၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းမီး မႃးဢဝ်မိူဝ်းႁေႃးၶႃႈ၊ ႁေႃးၵူႈၵျွင်း ၵူႈၵျွင်း။ ပေႃးမုၼ်ၸဝ်ႈႁေႃး မုၼ်ၸၢင်းႁေႃး ၸဝ်ႈသၢင်ႇၶဝ်ၵေႃႈႁေႃးလႄႈ ဢုမ်သူပ်းပိူၼ်ႈၼႆႉ ပေႃးထၢၵ်ႈၵႂႃႇၵေႃႈ ပႃးၸပ်းတူဝ်ၵႂႃႇဢမ်ႇလဵဝ်ၶႃႈ။ ပဵၼ်ၵႃႇထႃႇလီၶႃႈ၊ ၵႃႇထႃႇၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆၶႃႈၼေႃႈ။ ဢၼ်မၼ်းတၢႆ ပေႃးၶႃႈၸဝ်ႈပႃးၼႆႉ ၼႂ်းသိုၵ်းပိုၼ်းၼႆႉ မၼ်းတၢႆၶႃႈ။ ပေႃးဝႃႈၵိၼ်လူမ်းၶႃႈ မၼ်းၵိၼ်လူမ်း။ မိူဝ်ႈၸဝ်ႈၵႂႃႇၵျၢင်ႉတြႃးၼႆႉ သုတ်ႇလူမ်းၶဝ်ၵေႃႈ သုတ်ႇလူမ်းၶဝ်ၵေႃႈႁႂ်ႈၼႆႉ ၵေႃႈလႄႈမၼ်းတၢႆ ပေႃးသုတ်ႇလူမ်းႁႂ်ႈယူႇလႆႈ။ ၶႅမ်ႉၶႃႈ ယၢဝ်းၵေႃႈဢမ်ႇယၢဝ်း။ မိူဝ်ႈလဵဝ်တႄႉမီး ၶႃႈပေႃႉမႃး 5000။ ဢေႃႈၶႃႈ မိူဝ်ႈမီးပီႈၼွင်ႉထူဝ်းမႃးၵေႃႈ ၵေႃႈလိုဝ်ႈၵၼ်ၼႆၵွၼ်ႇၼေႃႈ။ ပေႃးဝႃႈဢၼ်ၶႃႈပေႃႉဝႆႉ 5000 ၼႆၵေႃႈ မၼ်းမူတ်းၵႂႃႇၶႃႈၼေႃႈ။ ၶႃႈတေပေႃႉပၼ်ထႅင်ႈ။ ၶႃႈပေႃႉ 5000 ၵေႃႈ မီးပီႈၼွင်ႉတၢင်ႉယၢၼ်းဢဝ်မိူဝ်း၊ မီးပီႈၼွင်ႉမိူင်းသူႈဢဝ်မိူဝ်း၊ မီးပီႈၼွင်ႉပၢင်လူင်ဢဝ်မိူဝ်း၊ မီးပီႈၼွင်ႉယၢၼ်ႇၵုင်ႇမႃးဢဝ် ပီႈၼွင်ႉတႆးၶႃႈၼႃႇ။ ၵေႃႈပီႈၼွင်ႉၼႂ်းမိူင်းတႆးဢဝ်မိူဝ်းၵႂႃႇ၊ လႄႈၵေႃႈမီးပီႈၼွင်ႉတၢင်းမႄႈႁွင်ႈသွၼ်ၵေႃႈလၢႆပၢၵ်ႇ၊ ၵဵင်းတုင်ၵေႃႈလၢႆပၢၵ်ႇ ၵေႃႈသဵင်ႈယဝ်ႉၶႃႈ။ ၶႃႈပေႃႉဝႆႉ 5000 ပပ်ႉ၊ 5000 ပပ်ႉၼႆႉ ၶႃႈပေႃႉပွၵ်ႈထီႉၼိုင်ႈ သဵင်ႈၵႂႃႇၶႃႈ။ ၵႃႇထႃႇၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း။ ၵူၺ်းၵႃႈ ပေႃးၶႂ်ႈလႆႈၵေႃႈ သင်ႇမႃးထႅင်ႈၶႃႈၼေႃႈ။ ပေႃးဢဝ်ပဵၼ်ပၢၵ်ႇပဵၼ်ပၢၵ်ႇ ၶႃႈၵေႃႈတေပေႃႉမႃးထႅင်ႈ။ ဢၼ်ၼႆႉ ၼၼ်ႉ ပပ်ႉမၼ်းၵေႃႈ ဢမ်ႇယႂ်ႇၶႃႈ ဝၢင်းဝၢင်းၵူၺ်း မီးၼႃႈလဵဝ်ၶႃႈၼႃႇၼေႃႈ။ မီးပႃးဢထိၵ်ႈပႄႇၶႃႈ ၶႃႈလၢတ်ႈပႃးဢထိၵ်ႈပႄႇၶႃႈ။ ယဝ်ႉၵေႃႈ မိူင်းလႂ်ၵေႃႈၵႆၼႃႇ မိူၼ်ၼင်ႇမိူင်းၼေႇပၢၼ်း မိူၼ်ၼင်ႇမိူင်းသိင်ႇၵပူဝ်ႇ မိူၼ်ၼင်ႇမိူင်းၵျႃႇပၢၼ်ႇ မိူၼ်ၼင်ႇမိူင်းၶႄႇ မိူၼ်ၼင်ႇမိူင်းထႆးၸိူဝ်းၼႆႉ ၶႃႈၵေႃႈဢဝ်သိုၵ်းပိုၼ်း ၼႂ်းယူႇထုပ်ႉ ၼႂ်းၵူးၵိူဝ်ႇၸိူဝ်းၼၼ်ႉ မႃးတႅမ်ႈၼႄသူၸဝ်ႈၶိုၼ်း ဝႃႈ ပေႃးဝႆႈၸဝ်ႈပႃးငိုၼ်း ၸဝ်ႈပႃးၶမ်းၼႆ မီးငိုၼ်းမီးၶမ်း ဢၼ်ဝႃႈၼၼ်ႉၼႃႇ မၼ်းပဵၼ်ဢၼ်တႄႉ။ ၵႃႇထႃႇလီၼႆႉ ပေႃးႁဝ်းလွတ်ႈၵႃႇထႃႇဢၼ်လႂ်ၵေႃႈ တေလႆႈဢၼ်ၼၼ်ႉၼႃႇ။ ပေႃးႁဝ်းလွတ်ႈၵႃႇထႃႇၽူၼ်ငိုၼ်းၽူၼ်ၶမ်းၼႆၵေႃႈ ၽူၼ်တေတူၵ်းမႃး။ ပေႃးႁဝ်းလွတ်ႈၵႃႇထႃႇၼူၵ်ႉၶုမ်ႈၼႆၵေႃႈ တေၾႆးဢမ်ႇမႆႈ။ ပေႃးႁဝ်းလွတ်ႈၵႃႇထႃႇၼူၵ်ႉယုင်းၶမ်းၼႆၵေႃႈ ႁဝ်းတေဢမ်ႇတူၵ်းၶွၵ်ႈ။ ပေႃးႁဝ်းလွတ်ႈၵႃႇထႃႇၵရၼီႇယမဵတ်ႉတႃႇသုၵ်ႈၼႆ သမ်ႉမဵတ်ႉတႃႇလီၼႆ။ ၵႃႇထႃႇၼႆႉ မၼ်းပဵၼ်ဢၼ်လႂ်ဢၼ်ၼၼ်ႉၵူၺ်း။ ၵႃႇထႃႇၼႆႉ မၼ်းၵႂႃႇၽၢႆႇလႂ်ၽၢႆႇၼၼ်ႉ ၵႂႃႇလွင်ႈလႂ်လွင်ႈၼၼ်ႉ ၵႂႃႇတၢင်းလႂ်တၢင်းၼၼ်ႉၵူၺ်း။ မၼ်းဢမ်ႇၸႂ်ႈဝႃႈ ပေႃးမေႃမဵဝ်းၵေႃႈ လႆႈၵူႈမဵဝ်းၼႆလႄႈ မၼ်းဢမ်ႇၸႂ်ႈ။ မၼ်းလူဝ်ႇလႆႈမေႃၵူႈမဵဝ်း ၵူႈမဵဝ်းၶႃႈ။ ပေႃးႁဝ်းၶႂ်ႈမီးငိုၼ်း ႁဝ်းၵေႃႈလူဝ်ႇလွတ်ႈၵႃႇထႃႇဢၼ်မီးငိုၼ်းမၼ်းၼႃႇ။ ပေႃးႁဝ်းၶႂ်ႈလွတ်ႈၽေး ႁဝ်းၵေႃႈလူဝ်ႇလွတ်ႈၵႃႇထႃႇလွတ်ႈၽေး။ ပေႃးႁဝ်းၶႂ်ႈၵတ်ႉၵွင်ႈ ႁဝ်းၵေႃႈလူဝ်ႇလွတ်ႈၵႃႇထႃႇၵတ်ႉၵွင်ႈ။ ပေႃးႁဝ်းၶႂ်ႈႁႂ်ႈ ၽဵတ်ႇယႃႇပေလွၵ်ႇ ၽီယႃႇပေလွၵ်ႇ ႁဝ်းၵေႃႈလွတ်ႈၵႃႇထႃႇႁႄႉၽိူဝ်ႉႁႄႉၽီ။ ပေႃးႁဝ်းၶႂ်ႈလွတ်ႈၵႃႇထႃႇ ဢၼ်မဵတ်ႉတႃႇၼႆၵေႃႈ လွတ်ႈၵႃႇထႃႇမဵတ်ႉတႃႇ၊ ႁဝ်းလွတ်ႈၵႃႇထႃႇသီႇဝလီႇၼႆၵေႃႈ မဵတ်ႉတႃႇလီၼႃႇ။ ပေႃးႁဝ်းလွတ်ႈၵႃႇထႃႇၸဝ်ႈဢုပၵုတ်ႈၼႆသမ်ႉ ႁႄႉၽူၼ်လႆႈၼၼ်ႉၼႃႇၼေႃႈ၊ ႁႄႉၽူၼ်လႆႈ ၽူၼ်တူၵ်း ႁၢမ်ႈၽူၼ်လႆႈ ၸိူင်ႉၼႆ ၵႃႇထႃႇၸဝ်ႈဢုပၵုတ်ႈၼႆႉ ႁၢမ်ႈၽူၼ်၊ ၵႃႇထႃႇႁၢမ်ႈၽူၼ်ၼႃႇ။ ပေႃးၵႃႇထႃႇၽူၼ်ငိုၼ်းၽူၼ်ၶမ်း ႁၢမ်ႈယတၼႃႇသုၵ်ႈၶႃႈၼႆႉ။ ၸင်ႇဝႃႈ ၵႃႇထႃႇၼႆႉ ၵႃႇထႃႇၽၢႆႇလႂ်ၽၢႆႇၼၼ်ႉၵူၺ်း။ ပေႃႈမႄႈပီႈၼွင်ႉၶဝ် ႁဝ်းပွင်ႇၸႂ် ဢဝ် ႁႂ်ႈမေႃ ဢၼ်ႁဝ်းမႅၼ်ႈၸွမ်းတၢင်းလူဝ်ႇႁဝ်း လူဝ်ႇမီးငိုၼ်းၼၼ်ႉ။ ပေႃးလွတ်ႈဢိတိပိသေႃးလၢႆလၢႆၵေႃႈ ဢိတိပိသေႃးၼႆႉၵေႃႈလီယူႇ တႄႇဝႃႈပဵၼ်ၵႃႇထႃႇၽြႃးပဵၼ်ၸဝ်ႈ ပိူၼ်ႈဝႃႈ ၵုင်ႇမုၼ်ငဝ်းၽြႃးပဵၼ်ၸဝ်ႈၼႆၵေႃႈ ၵႃႇထႃႇဢိတိပိသေႃးၼႆႉၼႃႇ။ ပေႃးႁဝ်းၶႂ်ႈမီးငိုၼ်းမီးၶမ်း ႁဝ်းၵေႃႈလူဝ်ႇလွတ်ႈၵႃႇထႃႇၸဝ်ႈပႃးငိုၼ်းၸဝ်ႈပႃးၶမ်းၼႆၶႃႈ။ ၶႃႈ ပေႃးၶႂ်ႈလႆႈၵေႃႈ သင်ႇမႃးလႆႈၶႃႈ ၶႂ်ႈပေႃးထႅင်ႈ ၶႃႈ ပေႃးၵႂႃႇ 5000 သဵင်ႈၵႂႃႇ ၵေႃႈ ပေႃးပၼ်ထႅင်ႈၵေႃႈလႆႈၶႃႈ။ သင်ဝႃႈမီးပီႈၼွင်ႉသင်ႇမႃး ၶႂ်ႈလႆႈ တိုၵ်ႉတိုၵ်ႉ ၶႂ်ႈလႆႈၼမ်ၵေႃႈ မႃးသင်ႇလႆႈၶႃႈၼေႃႈ။ ၵႃႇထႃႇၸဝ်ႈပႃးငိုၼ်းၸဝ်ႈပႃးၶမ်း ပေႃးၽႂ်လွတ်ႈဢဝ်ပဵၼ်ၵူၼ်းမီးငိုၼ်းမီးၶမ်း မီးၵူႈၵေႃႉၶႃႈ။ ၵေႃႉလႂ်လွတ်ႈၵေႃႈ ၵေႃႉၼၼ်ႉမီးၶႃႈ။ ၵႃႇထႃႇၼႆႉ ပၼ်ၵၼ်လႆႈၼေႃႈ။ ၵေႃႉလႂ်လွတ်ႈၵေႃႈ ၵေႃႉၼၼ်ႉလႆႈၵူၺ်းၼေႃႈ။ ပေႃးၸဝ်ႈသၢင်ႇလွတ်ႈၵေႃႈ ၸဝ်ႈသၢင်ႇလႆႈ၊ ပေႃးမုၼ်ၸၢင်းလွတ်ႈၵေႃႈ မုၼ်ၸၢင်းလႆႈ၊ ပေႃးမုၼ်ၸဝ်ႈလွတ်ႈၵေႃႈ မုၼ်ၸဝ်ႈလႆႈ၊ ပေႃးၵူၼ်းႁိူၼ်းလွတ်ႈၵေႃႈ ၵူၼ်းႁိူၼ်းလႆႈ၊ ပေႃးပေႃႈၵႃႉလွတ်ႈၵေႃႈ ပေႃႈၵႃႉလႆႈၵူၺ်း။ လွတ်ႈၸွမ်းၵၼ်လၢႆလၢႆဢၼ်ၵေႃႈလႆႈၶႃႈ။ လွတ်ႈၸွမ်းၵၼ်လၢႆလၢႆဢၼ်ၵေႃႈလႆႈၶႃႈ။ ပေႃးႁဝ်းလွတ်ႈ ၵရၼီယမဵတ်ႉတႃႇသုၵ်ႈၼႆႉ သမ်ႉပဵၼ်ၽၢႆႇမဵတ်ႉတႃႇ ပိူၼ်ႈဢမ်ႇၸင်းႁဝ်း ၼႃႇ ပိူၼ်ႈႁၵ်ႉႁဝ်း ၵူႈၽၢႆႇၵူႈတၢင်းဢႃႈ ၵရၼီယမဵတ်ႉတႃႇသုၵ်ႈၼႆႉ။ ပေႃးလွတ်ႈရတၼႃႇသုၵ်ႈၼႆႉ ၽူၼ်ငိုၼ်းၽူၼ်ၶမ်းတူၵ်းၶႃႈ၊ ၵႃႇထႃႇၽူၼ်ငိုၼ်းၽူၼ်ၶမ်းတူၵ်း။ ပေႃးလွတ်ႈၵႃႇထႃႇ ၸဝ်ႈပႃးငိုၼ်း ၸဝ်ႈပႃးၶမ်းၼႆႉ ႁဝ်းတေပဵၼ်ၵူၼ်းမီးငိုၼ်းမီးၶမ်း။ ပေႃးလွတ်ႈၵႃႇထႃႇၸိၼ်ႇတႃႇမုၼိၼႆႉ ႁဝ်းယူႇၵႃႈလႂ်ၵေႃႈလႆႈ၊ ၼွၼ်းတီႈတူၼ်ႈမႆႉၵေႃႈလႆႈ၊ ၼွၼ်းတီႈၵျွင်းၵေႃႈလႆႈၼႃႇ၊ ၼွၼ်းတီႈ ႁေႃးတီႈႁိူၼ်းၵေႃႈႁိူၼ်းမျၢတ်ႈ၊ ႁေႃးတီႈၵျွင်းၵေႃႈၵျွင်းမျၢတ်ႈ၊ ႁေႃးတီႈတူၼ်ႈမႆႉၵေႃႈတူၼ်ႈမႆႉမျၢတ်ႈၼႃႇ။ ၵႃႇထႃႇၸိၼ်ႇတႃႇမုၼိၼႆႉ ဢထိပ်ႉပႄႇၵႂႃႇၸိူင်ႉၼၼ်၊ မၼ်းမီးတီႈပွင်ႇႁင်းၽႂ်ႁင်းမၼ်း။ ပေႃးႁဝ်းလွတ်ႈပၸ်ႉၸေး 24 ၼႆႉသမ်ႉ ပိူၼ်ႈဝႃႈ မီးၽုင်းတၶူဝ်းၼႆဝႃႈ ပၸ်ႉၸေး 24 ၼႆႉ။ ပေႃးၽြႃးပဵၼ်ၸဝ်ႈၼႆႉ ႁေႃးတြႃးမႃး တင်းၼမ်တင်းလၢႆဢႃႈၼႆ ပေႃးၽြႃးပဵၼ်ၸဝ်ႈမႃးႁေႃးပၸ်ႉၸေး 24 ၼႆႉ ဢွၵ်ႇမႃးတၶူဝ်း ဢူႈဢၢႆသၢႆငဝ်း မီးမႃးၸဵတ်းသီၵမ်းလဵဝ်။ တႄႉၵႃႇထႃႇၼႆႉ မၼ်းမီးတီႈပွင်ႇမၼ်း တီႈပွင်ႇမၼ်းၵႂႃႇၽၢႆႇလႂ်ၽၢႆႇၼၼ်ႉ ဢၵျူဝ်းၵႂႃႇၽၢႆႇလႂ်ၽၢႆႇၼၼ်ႉ။ ႁဝ်းၶႃႈ ပေႃးႁဝ်းၶႃႈၶႂ်ႈမီးငိုၼ်းၵေႃႈ လွတ်ႈၵႃႇထႃႇၸဝ်ႈပႃးငိုၼ်းၸဝ်ႈပႃးၶမ်းၼေႃႈ။ ငၢႆႈၵေႃႈငၢႆႈ ပီႈၼွင်ႉမိူင်းထႆးၵေႃႈ ပိူၼ်ႈၵေႃႈလွတ်ႈၵၼ်တင်းၼမ်။ ဢၼ်ၼႆႉ မိူင်းထႆးၵေႃႈပဵၼ်ဝၼ်း လႆႈဝႃႈပဵၼ်မိူင်းမၢၵ်ႈမီး။ မိူင်းထႆးၼႆႉ မိူင်းမၢၵ်ႈမီးၶႃႈ ပဵၼ်မိူင်းမၢၵ်ႈမီး။ မိူၼ်ၼင်ႇႁဝ်းမႃးၸဵၼ်းၸႃးတႄႉလူး မိူင်းၶႄႇၵေႃႈ ၶဝ်ႈမႃးမိူင်းထႆး မႃးႁႃၵိၼ်မိူင်းထႆး၊ မိူင်းၵမ်ႇပူးၶျႃးၵေႃႈ ၶဝ်ႈမႃးမိူင်းထႆး မႃးႁႃၵိၼ်မိူင်းထႆး၊ မိူင်းလၢဝ်းၵေႃႈ ၶဝ်ႈမႃးမိူင်းထႆး မႃးႁႃၵိၼ်မိူင်းထႆး။ မိူင်းႁိမ်းႁွမ်း ဢၼ်ယူႇၸမ်မိူင်းထႆးၼႆႉ ၶဝ်ႈမႃးမိူင်းထႆးၵူႈမိူင်းၶႃႈ။ မိူင်းတႆးႁဝ်းၵေႃႈ ၶဝ်ႈမႃးမိူင်းထႆး။ မိူင်းတႆးႁဝ်း တေလႆႈဝႃႈပဵၼ်တီႈထူၺ်ႈၸႂ်ႁဝ်းၵွၼ်ႇၼႆႉ။ ႁဝ်းၼႆႉ မီးတီႈထူၺ်ႈၸႂ် ႁဝ်းၵႂႃႇတၢင်းလႂ်ၼႆၵေႃႈ ပိုင်ႈပိူၼ်ႈလႆႈ။ ႁဝ်းတေမီးပီႈၼွင်ႉထႆးဢႃႈ လႆႈပဵၼ်တီႈပိုင်ႈႁဝ်း။ ၵေးၸူးယႂ်ႇၼႃႇၼႃႇ ပီႈၼွင်ႉထႆးၼႆႉၼႃႇ ႁူမ်ႈငဝ်းမုၼ်ငဝ်း မိူင်းထႆးၼႆႉ လီတႄႉတႄႉ။ ႁဝ်းလႆႈမႃးပိုင်ႈႁူမ်ႈပိုင်ႈၽွႆး ႁဝ်းလႆႈမႃးႁႃၵိၼ်ႁႃယမ်ႉ ၵမ်ႈၽွင်ႈၵေႃႈ လႆႈမႃးႁဵၼ်းလိၵ်ႈႁဵၼ်းလၢႆး ႁႂ်ႈလႆႈလၵ်းလႅမ်၊ ၵမ်ႈၽွင်ႈ လႆႈမႃးႁဵတ်းႁတ်းသၢင်ႈ ႁႂ်ႈၵေႃႈမၢၵ်ႈမီး။ ၶွပ်ႈၶုၼ်းယႂ်ႇယႂ်ႇၼမ်ၼမ် မိူင်းထႆး ၵေးၸူးယႂ်ႇၼႃႇ မီးမိူင်းထႆးၼႆႉ။ ပီႈၼွင်ႉမိူင်းမၢၼ်ႈ ပီႈၼွင်ႉမိူင်းတႆးၵေႃႈ ၶဝ်ႈမိူင်းထႆး မႃးႁႃၵိၼ်ႁႃလူႇမိူင်းထႆး ႁႃၵိၼ်ႁႃယမ်ႉမိူင်းထႆး။ မိူင်းထႆးၼႆႉ ပဵၼ်မိူင်းမၢၵ်ႈမီး ၵေႃႈပိူၼ်ႈလွတ်ႈၵႃႇထႃႇၼႆႉ ပိူၼ်ႈလွတ်ႈၵူႈၵေႃႉၶႃႈၼႃႇ။ ထၢမ်လႆႈၶႃႈ ၵႃႇထႃႇၸဝ်ႈပႃးငိုၼ်း ၸဝ်ႈပႃးၶမ်းၼႆႉ ၶဝ်မေႃ ၵူၼ်းၼႆႉ ပေႃးပၢၵ်ႇၼႆႉ ၶဝ်မေႃ 85 95 ၼႆႉ ၶဝ်မေႃမူတ်းႁႂ်ႈ ၶဝ်ဢူမ်သူပ်းလႆႈမူတ်းႁႂ်ႈ ၵႃႇထႃႇပုၵ်ႈၼႆႉၶႃႈၼႃႇ။ ဢိတိပိသေႃးၼႆႉ ၶဝ်တေဢမ်ႇမေႃ မၼ်းၵေႃႈ ၶႃႈပဵၼ်သြႃႇပႄႇတၢင်ႇ ၶႃႈထၢမ်တူၺ်းၶဝ် သူမေႃ ဢိတိပိသေႃး မေႃၶႃႈ၊ သၵ်ႉၵျႃႇတေႃး မေႃ၊ သုပတိပၼ်ႇၼေႃး မေႃ ၶဝ်မေႃ။ ဢၼ်ၶဝ်မေႃ မေႃႁၢင်ႈဢၼ်ၼႆႉ မေႃၵႃႇထႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ၶဝ်မေႃၵူႈၵေႃႉ ပေႃးဝႃႈၶဝ်လူဝ်ႇလွတ်ႈၵႃႉၶၢႆႁေ လူဝ်ႇလွတ်ႈႁေ ႁႃငိုၼ်းႁေၼႆၵၼ်ၼႃႇၼေႃႈ။ ပေႃးၶဝ်လႆႈလွတ်ႈယဝ်ႉ ႁႃငိုၼ်းလႆႈလီ။ ၶႂ်ႈမၢၵ်ႈၶႂ်ႈမီးၵေႃႈ လူဝ်ႇလွတ်ႈၵႃႇထႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၶႃႈဢေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ၊ ၶႃႈသြႃႇၵုမ်းမိူင်းလီ ၸူဝ်ႈၶၢဝ်းၵဵင်းမႆႇၶႃႈ။ မႃးတႆႈတဵၼ်းလူႇတၢၼ်း ၽြႃးပဵၼ်ၸဝ်ႈၵေႃႈ ၶိုၼ်းလွတ်ႈၵႃႇထႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း လႄႈၵေႃႈ လၢတ်ႈၼႄပေႃႈမႄႈပီႈၼွင်ႉၶဝ် ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် မီးၸေႇတၼႃႇ သတ်ႉထႃႇ ၽိူၵ်ႇၸိုၼ်ႈၶၢဝ်သႂ် ၸႂ်ႁူဝ်ၸႂ်သုတ်ႇ ဢဝ်ၵွင်းသုတ်ႇ ဢဝ်မျၢတ်ႈ ႁႂ်ႈလႆႈလွတ်ႈၵႃႇထႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း၊ ႁႂ်ႈသူၸဝ်ႈပဵၼ်ၵူၼ်းမၢၵ်ႈၵူၼ်းမီး၊ ႁႂ်ႈသူၸဝ်ႈပဵၼ်သထေးလူင်၊ ႁႂ်ႈမိူင်းတႆးႁဝ်းပဵၼ်သထေးလူင် မိူၼ်ၼင်ႇမိူင်းထႆး၊ ႁႂ်ႈမိူင်းတႆးႁဝ်း ၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းထႆး၊ ႁႂ်ႈမိူင်းတႆးႁဝ်း ၵတ်းယဵၼ် မိူၼ်ၼင်ႇမိူင်းထႆး ၶၼ်ၶၼ်ဝႆးဝႆးၶႃႈ။ ယွၼ်းပိုင်ႈႁူမ်ႈပိုင်ႈၽွႆး ပႃႇရမီႇမိူင်းထႆး ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းမိူင်းထႆး၊ ယွၼ်းပိုင်ႈႁူမ်ႈပိုင်ႈၽွႆး ၸဝ်ႈထွတ်ႈၸဝ်ႈမျၢတ်ႈ ၶုၼ်ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ၸဝ်ႈထွတ်ႈၸဝ်ႈမျၢတ်ႈ ၶုၼ်ၽီၶုၼ်သၢင်တင်းသဵင်ႈ ဢၼ်ယူႇၼႂ်းလုမ်ႈၾႃႉတင်းလၢႆ ၸွႆႈလိူဝ်မိူင်းတႆးႁဝ်းၶႃႈ။ ယွၼ်းႁႂ်ႈမိူင်းတႆးႁဝ်းၶႃႈ ၵတ်းယဵၼ်မိူၼ်ၼင်ႇမိူင်းထႆး ၶၼ်ၶၼ်ဝႆးဝႆး၊ ယွၼ်းႁႂ်ႈမိူင်းတႆးႁဝ်းၶႃႈ ၶျၢမ်းသႃႇမိူၼ်ၼင်ႇမိူင်းထႆး ၶၼ်ၶၼ်ဝႆးဝႆး၊ ယွၼ်းႁႂ်ႈမိူင်းတႆးႁဝ်းၶႃႈ မၢၵ်ႈမီး ၵတ်းယဵၼ်ၶျၢမ်းသႃႇ ၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းထႆး ၶၼ်ၶၼ်ဝႆးဝႆးၶႃႈ။ သႃႇထု သႃႇထု သႃႇထု။ မႂ်ႇသုင်ၵူႈၸဝ်ႈၶႃႈ၊ မႂ်ႇသုင်ၶႃႈ။ ၽူပ်ႉၵၼ်ထႅင်ႈဝၼ်းမႂ်ႇၶႃႈၼေႃႈ။ မႂ်ႇသုင်ၶႃႈ။